မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း မီးၼၢင်းယိင်းၵေႃႉၼိုင်ႈ ၶဝ်ႈယူတ်းယႃတူဝ် တီႈႁွင်ႈၵူၼ်းပဵၼ်ၶိုၵ်ႉၶၵ်ႉ တီႈႁူင်းယႃၶႃႈၼေႃႈ။ ၵူၺ်းၵႃႈဝႃႈ ထုၵ်ႇၺႃး ၵူၼ်းလုမ်းလႃးၵူၼ်းပဵၼ်ၼၼ်ႉ ၵၼ်ႉၸၼ်လူလၢႆၼႆၶႃႈ။ ဢေႃႈ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်း ဝႃႈၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ၼၢင်းၵေႃႉၼႆႉတႄႉၵေႃႈ ပဵၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼႆၶႃႈ။ ဢေႃႈ မၼ်းၼၢင်းၺႃးၽေးၵိုင်ႉၵၢင်ႉ ယဝ်ႉၵေႃႈ ၶဝ်ႈယူတ်းယႃတူဝ်ၶႃႈၼေႃႈ။ ယဝ်ႉၵေႃႈ ၺႃးၵူၼ်းလုမ်းလႃးၵူၼ်းပဵၼ်ၼၼ်ႉ ၵၼ်ႉၸၼ်လူလၢႆၼႆၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈမိူင်းဢိၼ်းတီးယႃး ဝႃႈၼင်ႇၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းႁဵတ်းၵၢၼ်ၼိူဝ်ႁိူဝ်းမိၼ် ဢၼ်ႁွင်ႉဝႃႈ ဢႄးႁူဝ်ႉသတဵတ်ႉ ၼႆၶႃႈ။ ဢေႃႈ မၼ်းၼၢင်းၼႆႉၵေႃႈ ၺႃးၽေးၵိုင်ႉၵၢင်ႉ ၸူမ်ၼမ်ႉသေလႄႈ လႆႈၶဝ်ႈယူတ်းယႃတူဝ် တီႈႁူင်းယႃၼႆၶႃႈ။ ႁူင်းယႃၼၼ်ႉတႄႉၵေႃႈ မီးဝႆႉယူႇတီႈၼႂ်းၸႄႈမိူင်း ရႃႇႁႃႇယႃႇၼႃႇ ၸိုင်ႈမိူင်းဢိၼ်းတီးယႃး ဝႃႈႁဵတ်းၸိူင်ႉၼင်ႇၼႆၶႃႈ။ မၼ်းၼၢင်းၼႆႉ ဢႃႇယုဢသၢၵ်ႈမီး 46 ပီၶႃႈ။ မၼ်းၼၢင်းၼႆႉၵေႃႈ လၢတ်ႈၼႄတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇၼေႃႈ ဝႃႈ မိူဝ်ႈၽွင်းတီႈမၼ်းၼၢင်းၵႂႃႇႁူမ်ႈပၢင်သွၼ် ၼႂ်းၼၢမ်းၶွင်ၶွမ်ႇပၼီႇၶဝ် တီႈၼႂ်းဝဵင်းၶူႇရူႇၵုမ်ႇ မိူဝ်ႈႁူဝ်လိူၼ်ထူၼ်ႈထီႉ 4 တီႈပူၼ်ႉမႃးၼၼ်ႉၶႃႈ။ မၼ်းၼၢင်းၼႆႉၵေႃႈ လႆႈပဵၼ်ၽေးၵိုင်ႉၵၢင်ႉ ၸူမ်ၼမ်ႉတီႈသႃႇဝၢႆႇၼမ်ႉ တီႈလုၺ်းၼမ်ႉၶွင်ႁူင်းလိုဝ်ႈသဝ်းႁႂ်ႈၼႆၶႃႈ။ မၼ်းၼၢင်းပဵၼ်ႁႅင်းလႄႈ ပိူၼ်ႈၵေႃႈဢဝ်မၼ်းၼၢင်းသူင်ႇၵႂႃႇတီႈႁူင်းယႃပုၵ်ႉၵလိၵ တီႈၼိုင်ႈႁႂ်ႈၼႆၼႃႇ။ သိုပ်ႇမႃးၼႆႉ ပိူၼ်ႈၵေႃႈသမ်ႉၶိုၼ်းၶၢႆႉမၼ်းၼၢင်းၼႆႉ ၵႂႃႇယူတ်းယႃတူဝ်ထႅင်ႈ တီႈႁူင်းယႃ တီႈဢၼ်ပဵၼ်ၼၼ်ႉ တီႈၼႂ်းပိုၼ်ႉတီႈ ဢၼ်ၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉၼၼ်ႉႁႂ်ႈၼႆၶႃႈ။ ဢေႃႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 4 ၼၼ်ႉၼႃႇၼေႃႈ။ ယဝ်ႉၵေႃႈ မၼ်းၼၢင်းၼႆႉၵေႃႈ ယူႇႁူင်းယႃ တေႃႇပေႃးထိုင်ဝၼ်းထီႉ 13 လိူၼ်ထူၼ်ႈ 4 ၼႆႉ မေႃယႃၶဝ်ၼႆႉၵေႃႈ ၸင်ႇလႆႈပၼ်ၶႂၢင်ႉမၼ်းၼၢင်း လူင်းႁူင်းယႃၼႆဢေႃႈ။ ၽိူဝ်ႇဝႃႈမၼ်းၼၢင်းပွၵ်ႈႁိူၼ်း ပွၵ်ႈထိုင်ႁိူၼ်းယဝ်ႉၼႆ မၼ်းၼႆႉၵေႃႈ ၶႆႈၼႄလွင်ႈတၢင်းပိူင်ပဵၼ် တီႈၵေႃႉပဵၼ်ၸဝ်ႈၽူဝ်မၼ်းဝႃႈ မိူဝ်ႈၽွင်းတီႈမၼ်းၼၢင်းထုၵ်ႇယၢႆႉ လုၵ်ႉတီႈႁူင်းယႃပုၵ်ႉၵလိၵ ယဝ်ႉၵေႃႈ မႃးတီႈႁူင်းယႃၼႂ်းပိုၼ်ႉတီႈ ဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉၼႆ မၼ်းၼၢင်းၼႆႉ ထုၵ်ႇၺႃးၵူၼ်းလုမ်းလႃးၵူၼ်းပဵၼ် ၵၼ်ႉၸၼ်လူလၢႆ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2025 ႁဵတ်းၼႆၶႃႈဢေႃႈ။ ၼႆႉၵေႃႈ ထုၵ်ႇၸဝ်ႈၼႃႈတီႈ ဢၼ်ပဵၼ်ၾၢႆႇတူၺ်းလွမ်ၵူၼ်းပဵၼ် ၽူႈၸၢႆးၼၼ်ႉၼႃႇၼေႃႈ မႃးၵၼ်ႉၸၼ်လူလၢႆမၼ်းၼၢင်း တီႈႁွင်ႈၵူၼ်းပဵၼ်ၶိုၵ်ႉၶၵ်ႉ ႁွင်ႈ ICU ဢၼ်ဝႃႈၼၼ်ႉ ႁဵတ်းၼၼ်ၼႃႇ။ မိူဝ်ႈၽွင်းၼၼ်ႉ မၼ်းၼၢင်းၵေႃႈ ဢမ်ႇပေႃးႁူႉတူဝ်ႁူႉၶိင်းလီၼေႃႈ ၵွပ်ႈပိူဝ်ႈဝႃႈ ဢၼ်တေလႆႈဝႃႈ ၸိူင်ႉႁိုဝ် ယူတ်းယႃတူဝ်ယူႇၼၼ်ႉၼႃႇၼႃႇ တေမႃးတေႃႇသူႈသၢၼ်ၶတ်းၵေႃႈ မၼ်းၵေႃႈသမ်ႉမီးဢဵၼ်ႁႅင်း ႁဵတ်းၸိူင်ႉၼႆ တေႁွင်ႉသႅၼ်ႇ ယွၼ်းတၢင်းၸွႆႈထႅမ်ၵေႃႈ သမ်ႉၸၢင်ႈၼေႃႈ တိုၵ်ႉလႆႈ ယွၼ်ႉဝႃႈ မၼ်းၼၢင်းတိုၵ်ႉလႆႈသႂ်ႇၶိူင်ႈၸွႆႈထူၺ်ႈၸႂ်ယူႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၽိူဝ်ႇဝႃႈ ၵေႃႉပဵၼ်ၸဝ်ႈၽူဝ် လႆႈႁပ်ႉႁူႉလွင်ႈတၢင်းပိူင်ပဵၼ်ၼႆႉယဝ်ႉၼႆၵေႃႈ လႆႈႁိပ်ႈၼႅတ်ႈၵႂႃႇတိူင်ႇလၢတ်ႈၼႄ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၶႃႈ။ ဢေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ တေၸွမ်းႁႃတူဝ်ၵူၼ်းႁၢႆႉ ဢၼ်ပဵၼ်ၵူၼ်းၵၼ်ႉၸၼ်လူလၢႆ ၼၢင်းယိင်းၵေႃႉၼႆႉၶႃႈ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇ ပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ဢေႃႈ တၢင်းၾၢႆႇႁူင်းယႃၼႆၵေႃႈ လႆႈဢွၵ်ႇမႃးလၢတ်ႈဝႃႈ တၢင်းႁူင်းယႃ လႆႈႁပ်ႉႁူႉလွင်ႈဢၼ်ၼႆႉယဝ်ႉႁေ တေၶပ်းၶိုင် တေႁူမ်ႈမိုဝ်းၵၼ်တင်းပလိၵ်ႈၶဝ်တဵမ်တီႈသေၵေႃႈ တေဢဝ်ၵူၼ်းႁဵတ်းၽိတ်း မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီႇၼိဝ်း ဢွၵ်ႇဝႆႉၼႆၼေႃႈ။ ပိူင်ပဵၼ်ၼႆႉ ပဵၼ်တီႈမိူင်းဢိၼ်းတီးယႃးၶႃႈၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈမီးၸွတ်ႇမီးၸေးတႄႉတႄႉၶႃႈၼေႃႈ ၼႂ်းမိူင်းၵူၼ်းၶူင်းၵၢင် ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၼႆၼေႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်းယူႇထုပ်ႉ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၵေႃႉလၢႆၽႂ် တီႈပႆႇလႆႈၾေႃးလူဝ်း တိတ်းတၢမ်းၶႃႈဝႆႉၼႆၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ တီႈၼႂ်းယူႇထုပ်ႉ ႁဵတ်းၼႆၶႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ သင်ဝႃႈပီႈၼွင်ႉၶႃႈ သူင်ႇၶေႃႈၵႂၢမ်းမႃး ဢမ်ႇၼၼ် တွင်ႈထၢမ်သင်မႃးသေဢမ်ႇဝႃႈၶႃႈၼေႃႈ ပေႃးဝႃႈသူင်ႇမႃးတၢင်ႇတီႈ ၶႃႈဢမ်ႇတူၺ်း ဢမ်ႇဢၢၼ်ႇသေပွၵ်ႈလႄႈ ၸိူင်ႉၼႆၵေႃႈ သူင်ႇမႃးတၢင်းယူႇထုပ်ႉလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းယူႇထုပ်ႉၼႆႉၶႃႈ တေဢၢၼ်ႇဝႆႉယူႇတႃႇသေႇ တေဢၢၼ်ႇယူႇတႃႇသေႇယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈ။ ပီႈႁဝ်းၶႃႈ ပီႈၸၢႆးၸၢႆးၶႃႈၼေႃႈ တႅမ်ႈမႃးဝႃႈ တေဢမ်ႇလႆႈႁိမ်တီႈယူႇၵၼ်ယဝ်ႉ ပေႃးၼၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် တၢင်းၾၢႆႇဢႃႇၵႃႇသၵၢင်ႁၢဝ်ၶဝ်ၼႆႉ ပိူၼ်ႈၵေႃႈၶတ်းၸႂ်လဵပ်ႈႁဵၼ်းတီႈယူႇမႂ်ႇ ၼွၵ်ႈလူၵ်ႈ ၼွၵ်ႈလူၵ်ႈၾႃႉ ယူႇၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼေႃႈ။ မႃးထႅင်ႈၶႃႈ သၼူဝ်းၶရိၼ်း ၼႆၶႃႈ ယူႇၼမ်ႉၸၢင်ႈ ၸႂ်ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၵွၼ်ၶမ်း ၼႆၶႃႈ တႅမ်ႈမႃးဝႃႈ ၼမ်ႉလိူၵ်ႈဢမ်ႇမေႃး ၼမ်ႉမေႃးဢမ်ႇလိူၵ်ႈ ၼၼ်ႉယဝ်ႉၶႃႈ ၼႆၼေႃႈ။ ၼေႃႈ ဢေႃႈၶႃႈ ၵႂၢမ်းၵပ်းထုၵ်ႇႁဝ်းၶႃႈ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈမီးတီႈပွင်ႇၵႂၢမ်းမၢႆတႄႉၼေႃႈ။ မႃးထႅင်ႈၶႃႈ ပီႈၸၢႆးတႆးႁဝ်း တႅမ်ႈမႃးဝႃႈ ႁူႉဝႆႉၵေႃႈလီ ၵူၺ်းၵႃႈ လူဝ်ႇမီးငိုၼ်းၼမ်ၼမ်ၶႃႈၼေႃႈ ၼႆၶႃႈ။ ၸႂ်ႈယဝ်ႉၶႃႈ။ မိူဝ်ႈၽွင်းတီႈႁဝ်းၶႃႈ တိုၵ်ႉၼုမ်ႇတိုၵ်ႉၵမ်ၼႆႉ ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ၶတ်းၸႂ်ႁဵတ်းၵၢၼ်ႁႃငိုၼ်း ယဝ်ႉၵေႃႈ ၵဵပ်းငိုၼ်းဝႆႉၶႃႈလႃႈၼေႃႈ မၼ်းၽိတ်းၼႆၶႃႈၼႃႇ။ ပၢႆးဝူၼ်ႉၵူၼ်းႁဝ်းၶႃႈၼႆႉ ဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၼႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ၼႆႉ မၼ်းၵေႃႈၸၢင်ႈႁဵတ်းၵၢၼ်ႁဵတ်းငၢၼ်း ၸၢင်ႈႁႃငိုၼ်းလႆႈတဵမ်တဵမ်ထူၼ်ႈထူၼ်ႈ ႁႅဝ်လႄႈ မၢင်ၵေႃႉၵေႃႈဝႃႈ မိူဝ်ႈႁဝ်းၼုမ်ႇၼႆႉ ႁဝ်းႁဵတ်းၵၢၼ် ႁဝ်းလႆႈငိုၼ်း ႁဝ်းလူဝ်ႇၸႂ်ႉၸၢတ်ႈပၢၼ်တဵမ်တီႈ ၵိၼ်တဵမ်တီႈ ဢႅဝ်ႇတဵမ်တီႈ ၵျေႃႇတဵမ်တီႈ ႁဵတ်းၼႆ ႁႅဝ်ၵေႃႈ ဢမ်ႇၵဵပ်းငိုၼ်းၵဵပ်းတွင်းၶႃႈၼႃႇ။ ပေႃးဝႃႈပဵၼ်ၸိူင်ႉၼႆၼႆ မၢင်ၵေႃႉၼႆႉ ဢႃႇယုယႂ်ႇမႃးယဝ်ႉၵေႃႈ ဢမ်ႇမီးငိုၼ်းၵဵပ်းၵေႃႈမီးၼႆၶႃႈၼေႃႈ။ ႁႅဝ်လႄႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ် ဢမ်ႇၼႄႈဢမ်ႇၼွၼ်းၶႃႈၼေႃႈ ပၢႆးမၢၵ်ႈမီး ဢမ်ႇၼႄႈဢမ်ႇၼွၼ်း တေတူၵ်းၵၢၼ်တူၵ်းငၢၼ်းမိူဝ်ႈလႂ်ၵေႃႈဢမ်ႇႁူႉၼႆ။ ပေႃးဝႃႈပဵၼ်ၵူၼ်းတီႈဝႃႈ ၵိၼ်ၵျေႃႇတဵမ်တီႈ ပေႃးဢႃႇယုယႂ်ႇမႃး ၸင်ႇၵဵပ်းငိုၼ်းၼႆ ဢမ်ႇတၼ်းလႆႈၵဵပ်းငိုၼ်းၵဵပ်းတွင်းဝႆႉၼေႃႈ ၵမ်းမႃးၵေႃႈ တူၵ်းၵၢၼ်တူၵ်းငၢၼ်းၵႂႃႇၼႆၵေႃႈ ယၢပ်ႇၽိုတ်ႇတႄႉတႄႉၼႆၶႃႈၼႃႇ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ၵဵပ်းႁွမ်တွမ်ၸူႉငိုၼ်းတွင်းဝႆႉယူႇတႃႇသေႇၼႆႉ ပဵၼ်လွင်ႈတၢင်းတီႈလီၼႆၶႃႈၼေႃႈ။ ဢမ်ႇလီၵပ်းလီတႅၵ်ႈ တူၵ်းၵၢၼ်တူၵ်းငၢၼ်းမႃး ပဵၼ်ဢီႈသင်ယိင်ႈမႃးၼႆ ႁဝ်းၵေႃႈဢမ်ႇပေႃးလႆႈမႆႈၸႂ်ၶႃႈၼေႃႈ။ ပေႃးဝႃႈမီးငိုၼ်းၵဵပ်းဝႆႉ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၼႆၼႆၼႃႇ။ မႃးထႅင်ႈၶႃႈ ၼၢင်းၼၢင်းၶႃႈၼေႃႈ တႅမ်ႈမႃးဝႃႈ သႃႉမႃႉၵႃႉၵႃႉပႃႉလႃႉၼႆဝႃႈ ၶႂ်ႈပွင်ႇသင်ၵေႃႈဢမ်ႇႁူႉၼႃႇၶႃႈ ဢမ်ႇႁူႉတီႈပွင်ႇၼႆ။ ၽႂ်လႆႈႁူႉ ၸွႆႈလၢတ်ႈပၼ်ဢိတ်းၶႃႈၼႃႇ။ သၢႆမွၵ်ႇႁွမ်တႄႉ ဢမ်ႇပေႃးမေႃ ဢမ်ႇမေႃၸွႆႈၼႆၶႃႈၼေႃႈ မၼ်းမီးပဵၼ်ႁႃႈတူဝ်ၵမ်းလဵဝ်ၼႆၶႃႈၼႃႇ။ လႆႈၸႂ်ပိုၼ်း ၸႅၵ်ႉမႃႇတႄႉယဝ်ႉ။ ဢေႃႈ ၸႂ်ႈႁႃႉ ယိၼ်းၸူမ်းၶႃႈ ယိၼ်းၸူမ်းတီႈလႆႈၸႂ်ၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈလႆႈၸႂ်ၼႆ တေၶတ်းၸႂ်ဢဝ်မႃး ပိုၼ်ၽႄႈၼႄၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈဢွင်ႇမၢၼ်ၵႂႃႇၼႆၶႃႈၼေႃႈ ပိူၼ်ႈၵေႃႈမီးပၢႆးဝူၼ်ႉလႄႈ ဢၢႆႇတီႇယႃႇ လႄႈပိူၼ်ႈၵေႃႈႁဵတ်းသၢင်ႈတႄႉတႄႉဝႃႈဝႃႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတီႈတၢင်ႉယၢၼ်းသေ ထွမ်ႇယူႇၶႃႈၼႆၼေႃႈ။ တၢင်းႁၵ်ႉၸႅတ်ႈၼႆႉ ဢမ်ႇမီးယဝ်ႉ တွၼ်ႈတႃႇမၢၵ်ႇတႃၼႆႉ။ ဢေႃႈၶႃႈ ပီႈၸၢႆးသႅင်ၼႆၶႃႈၼေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ ပေႃးဝႃႈမႃးတူၺ်းတၢင်းႁၵ်ႉတၢင်းပႅင်းၼႆႉၵေႃႈ ဢလူဝ်ႇ တူၺ်းၼႂ်းၶၢဝ်ႇၵေႃႈ ပဵၼ်ၸႂ်ၼေႃႈ။ တူၺ်းၼႂ်းၶၢဝ်ႇၼႂ်းငဝ်း ဢၼ်တႄႉမၼ်းၼႆႉ တၢင်းႁၵ်ႉၸႅတ်ႈၼႆႉၶႃႈ ဝူၼ်ႉဝႃႈမၼ်းၵေႃႈယင်းတိုၵ်ႉမီးယူႇၶႃႈၼေႃႈ။ ၵၢၼ်တီႈမၢဝ်ႇသၢဝ်မေႃႁၵ်ႉၵၼ် ၽူဝ်မေးမေႃႁၵ်ႉၵၼ် ဢမ်ႇၸႂ်ၼမ် ဢမ်ႇၼွၵ်ႈၸႂ်ၵၼ် မေႃလုမ်းလႃးၼႃႈႁိူၼ်း လွင်ႈဢုၼ်ႇၸႂ်ၼႆႉ ဢၼ်ၼႆႉလမ်ႇလွင်ႈတႄႉတႄႉၼႆၶႃႈဢေႃႈ။ ၶႃႈတေၶႂ်ႈယွၼ်းသျႄးၼႄဢိတ်းၼိုင်ႈၶႃႈၼေႃႈ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ တီႈၼႂ်းမိူင်းဢမေႇရိၵႃႇၼႆႉ ဢၼ်ၼႆႉၶႃႈတေယွၼ်းလၢတ်ႈၼႄ ဢၼ်တူဝ်ၶႃႈႁၼ်ၵူၺ်းၶႃႈၼေႃႈ တၢင်ႇမဵဝ်းၶႃႈၵေႃႈတေဢမ်ႇႁူႉၼင်ႇၵဝ်ႇၶႃႈၼေႃႈ။ ပေႃးဝႃႈမႃးတူၺ်းတၢင်းမိူင်းၼႆႉၼႆႉ လွင်ႈပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈၵျေႃႇလွင်ႈမူၼ်ႈ လွင်ႈၵႂၢမ်းထႆး ၵႂၢမ်းပႃႇလိယူႇၼေႃႈ ဢၼ်ပိူၼ်ႈႁွင်ႉ ဢပၢႆႇယမုၵ်ႉၼႆၼၼ်ႉ မၼ်းဢမ်ႇပေႃးႁၼ်မီးၶႃႈၵူၺ်းၼႃႇ။ ဢၼ်ၶႃႈႁၼ်ၼႆႉ ၶႃႈၵူၺ်းႁၼ်ပိူၼ်ႈႁဵတ်းၵၢၼ်ငၢၼ်း ႁင်းၽႂ်ႁင်းမၼ်းၼေႃႈ ၵၢင်ဝၼ်းၵေႃႈၵႂႃႇႁဵတ်းၵၢၼ် ၵၢင်ၶမ်ႈၵေႃႈပွၵ်ႈမႃးၵိၼ်ၶဝ်ႈ ၵိၼ်ၶဝ်ႈၽၵ်းၵေႃႈ ပိူၼ်ႈႁဵတ်းၵိၼ်ႁင်းၵူၺ်းၵမ်ႈၼမ်ၼႃႇ။ ဢၼ်ၼႆႉလီဢၢမ်းတႄႉ ဢၼ်ၵူၼ်းမၢင်ၵေႃႉတီႈပိူၼ်ႈၵႂႃႇသိုဝ်ႉၵေႃႈမီးယူႇၶႃႈၼေႃႈ ၵူၺ်းၵႃႈဝႃႈပိူၼ်ႈသူင်ႇႁဵတ်းၶဝ်ႈၽၵ်းၵၼ်ၶႃႈၼႃႇ တၢင်းၼႆႉ မိူၼ်ၼင်ႇဝႃႈသိုဝ်ႉမႃးႁေၵေႃႈ မႃးႁဵတ်းၸိူင်ႉၼႆ မႃးႁဵတ်းႁေၵိၼ် ႁဵတ်းၼႆၼေႃႈ ႁဵတ်းၵိၼ်ၽႂ်ၵိၼ်မၼ်းဝႃႈ ႁဵတ်းၼႆ ဢၼ်ၶႂ်ႈဝႃႈတႄႉၵေႃႈ မိူၼ်ၼင်ႇဝႃႈၵႂႃႇလႄႇၵႂႃႇၵိၼ်ၵျေႃႇ သင်သင်ဝႃႈၼႆ မၼ်းဢမ်ႇပေႃးႁၼ်ၵႃႈႁိုဝ်ၼႆၶႃႈၵေႃႈၼေႃႈ။ ႁေလႄႈ ဢၼ်ၶႃႈလႆႈလဵပ်ႈႁဵၼ်းထႅင်ႈဢၼ်ၼိုင်ႈၼႆႉၼႆ မိူဝ်ႈဢွၼ်တၢင်းၶႃႈၼေႃႈ ႁဝ်းၵေႃႈဝူၼ်ႉဝႃႈ ပေႃးပဵၼ်မိူင်းၾရင်ႇဝႃႈသင်ဝႃႈ ၸိူင်ႉၼႆ ပိူၼ်ႈလၢတ်ႈတေႃႇၵၼ်ၵေႃႈ လႅပ်ႈတေပဵၼ်သဵင်လင်ဢူၼ်ႈဢၢၼ်ႇ မေႃးမေး သဵင်ပုတ်းသဵင်ၶၢတ်ႇ ႁဵတ်းၼႆ ဢမ်ႇၸႂ်ႈ ဢမ်ႇပႃး ဢေႃႈၸဝ်ႈဢေႃႈၶႃႈယူႇၼေႃႈ ႁဵတ်းၼႆၼေႃႈ။ ဢၼ်ႁဝ်းၶႃႈၵႆႉလႆႈငိၼ်းၸႂ် တၢင်းမိူင်းပိူၼ်ႈတႄႉ ပိူၼ်ႈတေဢမ်ႇႁွင်ႉပီႈပႃႈၼႃႉဢႃ ဢီႈသင် ပိူၼ်ႈတေႁွင်ႉဝႃႈ ယူႇဢၢႆႈ သင်သင် ႁဵတ်းၼၼ်ၵူၺ်း ႁဵတ်းၼႆၼေႃႈ။ ၼႂ်းၸႂ်ႁဝ်းၼႆႉ ဝူၼ်ႉဝႃႈ လႅပ်ႈပိူၼ်ႈတေလၢတ်ႈတေႃႇၵၼ်ၵေႃႈ ပွတ်းပွတ်းပႅတ်းပႅတ်း မိူၼ်ၸိူင်ႉဝႃႈ ပေႃးမီးလွင်ႈယႂ်ႇငႄႈ လွင်ႈဢူၼ်ႈၼူၼ်းယူႇၼႆ ႁဝ်းတေဝူၼ်ႉႁဵတ်းၼႆ ၸွင်ႇမႅၼ်ႈၼႃႇ ပီႈၼွင်ႉၶႃႈ ၸွင်ႇဝူၼ်ႉမိူၼ်ၶႃႈၵေႃႈဢမ်ႇႁူႉၼႆ။ ၵူၺ်းၵႃႈဝႃႈ ၶႃႈႁွတ်ႈမႃးထိုင်ယဝ်ႉၼႆ ဢလူဝ်း ၶႃႈႁၼ်ပိူၼ်ႈဢုပ်ႇတေႃႇၵၼ်ၼႆၶႃႈၼႃႇ ၵူႈၵေႃႉ ပိူၼ်ႈလၢတ်ႈဢူၼ်ႈဢူၼ်ႈၼူၼ်းၼူၼ်းၵူၺ်းၼႃႇ။ လီဢၢမ်းၼႃႇ မိူၼ်ၸိူင်ႉၼင်ႇ ဢၼ် မိူၼ်ၼင်ႇၸဝ်ႈၼႃႈတီႈၶဝ်ၵေႃႈမိူၼ်ၵၼ်ၶႃႈၼေႃႈ ဢၼ်တီႈၶႃႈၺႃးၶႃႈၵေႃႈၼေႃႈ ပိူၼ်ႈၵေႃႈလၢတ်ႈဢူၼ်ႈဢူၼ်ႈ လၢတ်ႈလီလီ ၸိူင်ႉၼႆၵူၺ်းဢႃႈ ပိူၼ်ႈလၢတ်ႈလီလီ ႁဵတ်းၼႆႁေ ပေႃးယဝ်ႉၵေႃႈ ပိူၼ်ႈယုမ်ႉႁေ လၢတ်ႈၼူၼ်းၼူၼ်း ႁဵတ်းၼႆၼႆႉ ဢေႃႈ ၶႃႈၵေႃႈဝႃႈ ဢူဝ်ႈ ပိူၼ်ႈယႂ်ႇငႄႈၵႄႈၼေႃႈ ၸိူင်ႉၼႆဢႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၵပ်းသိုပ်ႇတီႈလႂ် ၸဵမ်ဝႃႈၶႃႈၼေႃႈ ပိူၼ်ႈၵေႃႈလၢတ်ႈတေႃႇလီ မိူၼ်ၼင်ႇႁဝ်းၶႃႈၵေႃႈ သိုဝ်ႉတၢင်းၵိၼ်ၵႂႃႇ ႁၢင်ႈပိူၼ်ႈၵေႃႈတေဝႃႈ ယိၼ်းၸူမ်းၶႃႈၼႆ ပိူၼ်ႈလၢတ်ႈတႃႇသေ Thank you, you very much ၼႆ ၸိူင်ႉၼႆၼႃႇ။ လၢတ်ႈတႃႇသေ ၶေႃႈၵႂၢမ်းဢၼ်ၼႆႉ ပေႃးယဝ်ႉၵေႃႈ Have a good day, have a good day ၼႆ ၵူႈၵေႃႉၼႃႇ။ ၶႃႈသႂ်ႇမွၵ်ႇႁွမ် သမ်ႉပေႃးမိုတ်ႈႁူဝ်ၵႂႃႇၶႃႈၼႃႇ။ ပိူၼ်ႈတေလၢတ်ႈတေႃႇၵၼ်ႁဵတ်းၼႆၼႃႇ။ မၼ်းၸိူင်ႉပိူၼ်ႈလၢတ်ႈတေႃႇၵၼ်ၵေႃႈ လၢတ်ႈဝႃႈ Have a good day, thank you သင်သေႁဵတ်းၼႆ လၢတ်ႈပႅပ်ႇဢူၼ်ႈဢူၼ်ႈၼူၼ်းၼူၼ်း ႁဵတ်းၼႆ ၵူႈၵေႃႉ။ ၵွပ်ႈၼၼ်လႄႈ ၶႃႈၵေႃႈဝူၼ်ႉဝႃႈ ပိူၼ်ႈယႂ်ႇငႄႈၵႄႈလႃႇၼႆ ႁဵတ်းၼႆၼေႃႈ။ ၶႃႈၵေႃႈလၢတ်ႈၼႄ ၵူၺ်းၵေႃႈ ၸႂ်ႈ ဢၼ်ၾိင်ႈမိူင်းပိူၼ်ႈၼႆႉ ၾိင်ႈတၢင်းၼႆႉ ပိူၼ်ႈပဵၼ်ႁဵတ်းၼႆဝႃႈၼႆဝႃႈ။ ၶႃႈၵေႃႈမႃးသျႄးၼႄပၼ်ပီႈၼွင်ႉၶႃႈဝႃႈ ဢူဝ်ႈ ပိူၼ်ႈၵေႃႈယႂ်ႇငႄႈၵႄႈၶႃႈၼႆ ၸိူင်ႉၼႆၼေႃႈ။ ပိူၼ်ႈလၢတ်ႈတေႃႇၵၼ်ၵေႃႈ ပိူၼ်ႈမေႃလၢတ်ႈတေႃႇၵၼ် ယဝ်ႉၵေႃႈမီးလွင်ႈယႂ်ႇငႄႈၼႃႇ ႁဵတ်းၼႆၼေႃႈ ၶႃႈ။ ၵေႃႈတိုၵ်းသူၼ်းၶႃႈၼေႃႈ ၼႂ်းတူင်ႇဝူင်းႁဝ်းၵေႃႈ လွင်ႈလၢတ်ႈတေႃႇၵၼ်ၼေႃႈ ၵႂၢမ်းၵပ်းထုၵ်ႇတႆးႁဝ်းၶႃႈတႄႉၵေႃႈမီးဝႃႈၼေႃႈ လၢတ်ႈၵႂၢမ်းပႃးဢေႃႈၶႃႈ ပိူၼ်ႈၸင်ႇဝႃႈလၵ်းလႅမ်ၼႆၼၼ်ႉၶႃႈ။ လွင်ႈယဵင်ႇငႄႈဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ သင်ႇသွၼ်ဝႆႉၼၼ်ႉ မၼ်းလီႁၵ်ႉၼႃႇၼႆၶႃႈၼေႃႈ။ ႁဝ်းၶႃႈၸွႆႈၵၼ်ႁၵ်ႉသႃသိမ်းပႅင်းၵႂႃႇၼႆၶႃႈ။ ပေႃးဝႃႈႁဝ်းၶႃႈမီးလွင်ႈဢူၼ်ႈဢွၼ်ႇယဵင်ႇငႄႈၼႆ ဢမ်ႇဝႃႈႁဝ်းၶႃႈတေယူႇတီႈလႂ်တၢင်းလႂ်ၵေႃႈ မၼ်းတေလီႁၵ်ႉလီပႅင်းတႄႉတႄႉၼႆၶႃႈၼႃႇ။ လူတ်းယွမ်းလွင်ႈလႃႇဝႃႈၵၼ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈလႆႈႁဵၼ်းပႃးလွင်ႈပၵ်းပိူင်မၢႆမီႈသႂ်ႇပႃးလေႃးၶႃႈၼေႃႈ ဢၼ်ယၢင်ႇၵေႃႈ မၢႆမီႈၵၢၼ်ၸႂ်ႉတိုဝ်းသိုဝ်ႇတူင်ႇဝူင်းၵူၼ်းဝႃႈသင်ဝႃႈၸိူဝ်းၼႆႉၼေႃႈ မၼ်းပိူၼ်ႈၵေႃႈတႅမ်ႈဝႆႉတႅၵ်ႇလႅင်းၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၸႂ်ႉၵႂၢမ်းလိူင်ႇၸိူင်းလႃႇဝႃႈႁင်းပိူၼ်ႈ ဢမ်ႇမီးသၢၵ်ႈသေႇလၵ်းထၢၼ်သေ ဝႃႈပိူၼ်ႈလႃႇပိူၼ်ႈၼႆ ဢၼ်ၼႆႉၵေႃႈ ပေႃးဢဝ်တၢင်းပၵ်းပိူင်မၢႆမီႈဝႃႈၵေႃႈ ၽိတ်းပၵ်းပိူင်မၢႆမီႈမိူၼ်ၵၼ် ၺႃးတၢမ်ႇၶွၵ်ႈလႄႈ တၢမ်ႇငိုၼ်းၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇၶႃႈ တီႈပၼ်ႁႅင်းၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။